မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ငဝ်းလၢႆးတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း ၶိုတ်းတၼ်း တီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းၸႄႈဝဵင်းၵျွၵ်ႉမႄး သိုၵ်းမၢၼ်ႈဢဝ်တရူၼ်းမႃးပွႆႇမၢၵ်ႇသႂ်ႇ ဝၢၼ်ႈပႃႇပူၵ်ႇ ႁိမ်းဝဵင်းၵျွၵ်ႉမႄး ႁဵတ်းႁႂ်ႈတိူဝ်ႉထဝ်ႈၸၢႆးၵေႃႉၼိုင်ႈလူႉတၢႆ။ မိူဝ်ႈဝႃးၼႆႉ တပ်ႉသိုၵ်းမၢၼ်ႈဢဝ်တရူၼ်းမႃးပွႆႇမၢၵ်ႇလူင်းသႂ်ႇႁိူၼ်းလင်ၼိုင်ႈ တီႈဝၢၼ်ႈပႃႇပူၵ်ႇ ဢၼ်မီးႁိမ်းဝဵင်းၵျွၵ်ႉမႄး ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ၼၼ်ႉလႄႈ ႁဵတ်းႁႂ်ႈထဝ်ႈၸၢႆး ဢႃႇယု 69 ပီ ၵေႃႉၼိုင်ႈ လႆႈလူႉတၢႆထင်တီႈၵႂႃႇ။ တေႃႈလဵဝ်ၼႆႉ ၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉ ၸႂ်ႉတိုဝ်းႁိူဝ်းမိၼ်လႄႈ တရူၼ်းပွႆႇမၢၵ်ႇသႂ်ႇသိုၵ်းပလွင် TNLA ၶဝ်တိူဝ်းၼမ်မႃးထႅင်ႈ လႆႈႁူႉၼင်ႇၼႆ။ မိူဝ်ႈဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ မိူဝ်ႈဝႃး ယၢမ်းဝၢႆးပွတ်းၼႂ် 11 မူင်းၶိုင်ႈ တီႈဝၢၼ်ႈပႃႇပူၵ်ႇ ဢၼ်မီးၽၢႆႇႁွင်ႇဝဵင်းၵျွၵ်ႉမႄး တီႈဢၼ်ဢမ်ႇမီးပၢင်တိုၵ်းသင်ၼၼ်ႉ လႆႈထုၵ်ႇတရူၼ်းၶွင်တပ်ႉသိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႆယဝ်ႉ။ သိုၵ်းမၢၼ်ႈၶဝ်ၼႆႉ တႃႇထူဝ်းသိုၵ်းတိုၵ်းသိမ်းဢဝ်ၶိုၼ်းဝဵင်းၵျွၵ်ႉမႄး ဢွင်ႇမၢၼ်လႆႈၼၼ်ႉ လႆႈဢဝ်ၸွမ်သိုၵ်း ၼၢႆႇၼၢႆႇဢူး ၽူႈၵွၼ်းတပ်ႉ ၵၸတ 2 ၶိုၼ်ႈမႃးပုတ်ႈတႅၼ်းတီႈယူႇ ၸွမ်သိုၵ်းၸေႃႇမိၼ်းလႅတ်ႉ ၽူႈၵွၼ်းတပ်ႉ ၸတထ 5 ၼၼ်ႉ မႃးပဵၼ်ၽူႈၸီႉသင်ႇၽႅၼ်ၵၢၼ်သိုၵ်း ဝႃႈၼႆယူႇယဝ်ႉ။ ဝၢႆးသေ ၸေႃႇမိၼ်းလႅတ်ႉ ၺႃးၶၢႆႉလႅတ်ႈပုတ်ႈတႅၼ်းယဝ်ႉ ဢမ်ႇႁိုင်သင် တပ်ႉ ၵၸထ 5 ဢဝ်ႁိူဝ်းမိၼ် Y-12 မႃးပွႆႇမၢၵ်ႇသႂ်ႇသိုၵ်းပလွင် TNLA ၸိူဝ်းဝၢၼ်ႈၼႃးဢၢႆႈၶၢၼ်ႉ ဢမ်ႇယွမ်း 30 လုၵ်ႈပၢႆပၢႆၼႆယဝ်ႉ။ မိူဝ်ႈဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ယၢမ်းၵၢင်ၶမ်ႈၼၼ်ႉၵေႃႈ ႁိူဝ်းမိၼ် Y-12 မႃးပွႆႇမၢၵ်ႇသႂ်ႇသိုၵ်းပလွင် ၸိူဝ်းဢွင်ႈတီႈပဵၼ်ပၢင်တိုၵ်းဝႆႉယူႇ ႁိမ်းႁွမ်းသၵၢၼ်းသႃႇ ပျွင်ႇၶွင်ၼၼ်ႉ ဢမ်ႇယွမ်း 30 လုၵ်ႈပၢႆၼႆယဝ်ႉ။ ဝၼ်းမိူဝ်ႈဝႃး ယၢမ်းၵၢင်ၼႂ်ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်လႄႈ တရူၼ်းမႃးပွႆႇမၢၵ်ႇသႂ်ႇသိုၵ်းပလွင်ၶဝ်တင်းၼႂ်သေ ၽၢႆႇသိုၵ်းပလွင်ဢမ်ႇၶၢမ်ႇလႆႈလႄႈ လႆႈထွႆပၢႆႈဢွၵ်ႇၼႂ်းဝၢၼ်ႈလႄႈ လုၵ်ႉထႅၼ်ႈပၢင်သဝ်း ဢၼ်မီးဝႆႉၸွမ်းၼႂ်းသူၼ်ၶဝ်ႈၵၢပ်ႇ သူၼ်ၽုၵ်ႇသွမ်ႈၵူၼ်းမိူင်းၼၼ်ႉ ၵႂႃႇတင်းသဵင်ႈသေ ထိုင်ယၢမ်းဝၢႆးဝၼ်းၼၼ်ႉၵေႃႈ သိုၵ်းမၢၼ်ႈၶဝ်ၽဵဝ်ႈလႆႈၼႂ်းဝၢၼ်ႈသၵၢၼ်းသႃႇၼၼ်ႉ ယိုတ်းသိမ်းလႆႈတပ်ႉပၢင်သဝ်းၶၢမ်ႇတိုၵ်း TNLA သေ ၵုမ်းၵမ်လႆႈၼႂ်းဝၢၼ်ႈတင်းမူတ်းၼႆယဝ်ႉ။ ႁိမ်းႁွမ်းဝၢၼ်ႈသၵၢၼ်းသႃႇ ပျွင်ႇၶွင်ၼၼ်ႉ တပ်ႉသိုၵ်းလႄႈ တပ်ႉသိုၵ်း TNLA ၶဝ်တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉယူႇလႄႈ ၵူၼ်းမိူင်းၼႂ်းပိုၼ်ႉတီႈ လူဝ်ႇလႆႈၾၢင်ႉသတိၵၼ်ယႂ်ႇၼမ်ၼႆယူႇယဝ်ႉ။ တႃႇတေထိင်းသိမ်းဢဝ်ၶိုၼ်းလႆႈဝဵင်းၵျွၵ်ႉမႄးၼၼ်ႉ ယွၼ်ႉဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၸၢင်ႈဢဝ်ႁိူဝ်းမိၼ်လႄႈ တရူၼ်း သိုပ်ႇတိုၵ်းတေႃး တိုၵ်းထႅင်ႈ ႁၢဝ်ႈႁႅင်းထႅင်ႈလႄႈ ၽူႈလူင်ႉလႅၼ်ႇၽၢႆႇၵၢၼ်သိုၵ်းၶဝ် လၢတ်ႈပၼ်ၾၢင်ႉထိုင်ၵူၼ်းမိူင်းၼင်ႇၼႆ။ မိူဝ်ႈလဵဝ် သိုၵ်းမၢၼ်ႈတိုၵ်ႉၸႂ်ႉတရူၼ်းလႄႈ ႁိူဝ်းမိၼ် ပွႆႇမၢၵ်ႇသႂ်ႇ TNLA ၶဝ်ၸိူဝ်းယူႇလူင်ဝၢႆး ပွၵ်ႉဢၢင်းလႄႈ ၼႂ်းဢိူင်ႇမိူင်းတၢင်ႇ ၸိူဝ်းပၢင်တီး ၼမ်ႉၸေႃႉ ၸိူဝ်းၼႆႉထႅင်ႈယူႇ။ မိူဝ်ႈလဵဝ် ငႃးသိုၵ်းမၢၼ်ႈ တိုၵ်းမုင်ႈၶိုၼ်ႈၸွမ်းတၢင်းလူင် ဢၼ်တေၶဝ်ႈၸူးဝဵင်းၵျွၵ်ႉမႄးၼၼ်ႉဝႆႉလႄႈ ၵမ်းၼႆႉ ပၢင်တိုၵ်းၸၢင်ႈတေလၢမ်းၶဝ်ႈထိုင်ၸိူဝ်းဝၢၼ်ႈၶူဝ်ဢုင် ၸိူဝ်းၼၼ်ႉထႅင်ႈဢမ်ႇႁၢင်ႉ။ တႃႇသႂ်ႇၸႂ်လွတ်ႈၽေးၼၼ်ႉ ၵွၼ်ႇပၢင်တိုၵ်းပႆႇထိုင်ၸွမ်းဝၢၼ်ႈလႄႈ ၸွမ်းၼႂ်းဝဵင်းၼၼ်ႉ ႁႂ်ႈပီႈၼွင်ႉၵျွၵ်ႉမႄးႁဝ်း ငိူင်ႉပၢႆႈဝႆႉထႃႈဢွၼ်တၢင်းသေၵမ်း ဝႃႈၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းႁွင်ႇ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ပဵၼ်ဝႆႉယူႇမိူဝ်ႈလဵဝ်ၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ပျီႇတူႉၸိတ်ႉ PNO ၸႂ်ႉၵူၼ်းထုင်ႉၸၢမ်ၵႃး ၼုင်ႈၶူဝ်းသိုၵ်း ပၼ်ႇပုတ်ႈၵၼ်ပႂ်ႉယၢမ်း 10 ဝၼ်းလႂ်ၼိုင်ႈပွၵ်ႈ။ ပျီႇတူႉၸိတ်ႉပဢူဝ်း PNO ၸႂ်ႉၵူၼ်းထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၼုင်ႈၶူဝ်းသိုၵ်း ပၼ်ႇပုတ်ႈၵၼ်ပႂ်ႉယၢမ်း ဢဝ်ႁူမ်ႇလူမ်ႈ ၼႂ်းဝၢၼ်ႈ 10 ဝၼ်းၼိုင်ႈပွၵ်ႈ ဝႃႈၼႆယဝ်ႉ။ တႄႇဢဝ်ႁၢင်လိူၼ်ဢေႃးၵတ်ႉၼႆႉမႃး ပျီႇတူႉၸိတ်ႉ PNO ၶဝ်ပၵ်းတပ်ႉဝႆႉၼႂ်းဝၢၼ်ႈထုင်ႉၸၢမ်ၵႃးသေ ၵဵပ်းငိုၼ်းၵူၼ်းဝၢၼ်ႈ ၼိုင်ႈႁိူၼ်းလႂ် 500,000 ပျႃး။ သင်ဢမ်ႇပၼ်လႆႈငိုၼ်းၼႆၸိုင် ၸႂ်ႉၵူၼ်းဝၢၼ်ႈၼုင်ႈၶူဝ်းသိုၵ်း PNO သေ 10 ဝၼ်းၼိုင်ႈပွၵ်ႈ ပၼ်ႇပုတ်ႈၵၼ်ပႂ်ႉယၢမ်းၼႂ်းဝၢၼ်ႈ ဝႃႈၼႆ။ ၵူၼ်းၸၢႆးဝၢၼ်ႈၽြႃးလွႆ လၢတ်ႈတီႈၽူႈတွႆႇႁွၵ်ႈဝႃႈ PNO ၶဝ်ယွၼ်းငိုၼ်းၼိုင်ႈႁိူၼ်းလႂ် 500,000 ပေႃးဢမ်ႇပၼ်လႆႈ 500,000 ၼႆ ၸႂ်ႉၼုင်ႈၶူဝ်းသိုၵ်းၶဝ် ယိပ်းၵွင်ႈပႂ်ႉယၢမ်းၼႂ်းဝၢၼ်ႈ။ ၶဝ်ဢမ်ႇပၼ်ပၢင်သွၼ်ၵူၼ်းဝၢၼ်ႈသင် ၵွင်ႈၵေႃႈဢမ်ႇမေႃယိပ်း။ ပေႃးပဵၼ်သိုၵ်းသိူဝ်ၼႆႉမႃး ၵူၼ်းဝၢၼ်ႈပႂ်ႉယၢမ်းၸိူဝ်းၼၼ်ႉ တေတၢႆဢွၼ်တၢင်းၵူၺ်း။ ၵူၼ်းဝၢၼ်ႈဢွၼ်ၵၼ်ၵူဝ် ဢမ်ႇၶႂ်ႈပႂ်ႉယၢမ်း လႆႈႁႃပၼ်ငိုၼ်း 500,000 ၵႃႈဢမ်ႇလႆႈဢေႃႈ ဝႃႈၼႆ။ ဢၼ်ပျီႇတူႉၸိတ်ႉပဢူဝ်း PNO ၶဝ်ပၵ်းတပ်ႉဝႆႉၼၼ်ႉ ပဵၼ် ဝၢၼ်ႈၽြႃးလွႆ လွႆၼွႆႉ ၺွင်လေးပိၼ်ႇ ဝၢၼ်ႈၼမ်ႉဢုၼ်ႇ လႄႈ ဝၢၼ်ႈၼမ်ႉတူၵ်း ၸိူဝ်းၼႆႉသေ ၸႂ်ႉၵူၼ်းမိူင်းသူင်ႇပၼ်ႁေႃႇၶဝ်ႈၸွၵ်းၽၵ်း ၵူႈဝၼ်း ႁိုင်ၶၢဝ်းတၢင်းၸမ် 2 လိူၼ် ႁဵတ်းႁႂ်ႈၵူၼ်းဝၢၼ်ႈယၢပ်ႇၽိုတ်ႇၵိၼ်းၸႂ်ဝႃႈၼႆ။ ၵူၼ်းၸၢႆးဢႃႇယု 30 ပီ လၢတ်ႈတီႈၽူႈတွႆႇႁွၵ်ႈဝႃႈ PNO ၶဝ်ၸႂ်ႉၵူၼ်းဝၢၼ်ႈသူင်ႇႁေႃႇၶဝ်ႈၽၵ်းပၼ်ၵူႈဝၼ်း။ မၢင်ဝၢၼ်ႈတႄႉ လႆႈသူင်ႇတီႈၼႂ်းဝၢၼ်ႈ၊ မၢင်ဝၢၼ်ႈၶဝ်ၸႂ်ႉၵႂႃႇသူင်ႇတီႈၼႂ်းထိူၼ်ႇတီႈၶဝ်ယူႇ၊ လႆႈၵႂႃႇႁုင်တီႈၵျွင်းမုၼ်ၸဝ်ႈသေ သူင်ႇပၼ်ၸိူင်ႉၼႆၵူႈဝၼ်း မီးၸမ် 2 လိူၼ်ယဝ်ႉ။ ပေႃးၸႂ်ႉသူင်ႇၼႂ်းထိူၼ်ႇတႄႉ ဢမ်ႇႁတ်းပၼ်ၼၢင်းယိင်းၼႂ်းဝၢၼ်ႈၵႂႃႇ ၵူဝ်ဢမ်ႇမီးလွင်ႈႁူမ်ႇလူမ်ႈတႃႇၶဝ်ဝႃႈၼႆယူႇယဝ်ႉ။ ယွၼ်ႉသိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း လႄႈ ၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ် တီႈတၢင်းၽၢႆႇဢွၵ်ႇဝဵင်းၽၢႆၶုၼ် ၼႂ်းထုင်ႉၼွင်ႁႆးယႃႈသေ ၽၢႆႇတၢင်းသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းလႄႈ ၵူၼ်းမိူင်းလႆႈပၢႆႈၽေးသိုၵ်း တႄႇႁူဝ်ပီ 2025 ထိုင်မႃးၼႂ်းလိူၼ်ဢေႃးၵၢတ်ႉၼႆႉ ၸင်ႇပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်း။ ၽွင်းပွၵ်ႈမိူဝ်းႁိူၼ်းၼၼ်ႉ ႁိူၼ်းယေးၵူၼ်းမိူင်းၵေႃႈ ထုၵ်ႇယႃႉၵဝ်း တဝ်သွၵ်ႈဝႆႉ သမ်ႉပေႃးမၢၵ်ႇပေႃးမိူဝ်ႇမူတ်းၼႆယဝ်ႉ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈႁဝ်းၶႃႈပၢႆႈၽေးသိုၵ်း ႁိူၼ်းႁဝ်းထုၵ်ႇသွၵ်ႈတဝ်ဝႆႉ ဢၼ်မီးၵႃႈၶၼ် သမ်ႉပေႃးဢမ်ႇၵိုတ်းလိူဝ်သင်။ ႁဝ်းၶႃႈပွၵ်ႈမိူဝ်းႁိူၼ်း တိုၵ်ႉမီးမွၵ်ႈ 1 လိူၼ်ၵူၺ်း လႆႈတႄႇၶိုၼ်းမႂ်ႇမႂ်ႇမူတ်းဢေႃႈ ဝႃႈၼႆ။ ယၢမ်းလဵဝ် ပျီႇတူႉၸိတ်ႉပဢူဝ်း ႁၢမ်ႈၵူၼ်းမိူင်းပိုၼ်ႉတီႈၵႂႃႇသူၼ်ႁႆႈ တတ်းမၵ်းပၼ်ၶၢဝ်းယၢမ်း လွင်ႈၵႂႃႇမႃး ၵၢင်ၼႂ် 6 မူင်း ထိုင်ၵၢင်ၶမ်ႈ 6 မူင်းၼၼ်ႉၵူၺ်း။ ပေႃးဢမ်ႇႁဵတ်းၸွမ်းၼင်ႇၶဝ်ဢွၵ်ႇမၢႆမီႈဝႆႉၼၼ်ႉ သင်ဝႃႈၺႃးယိုဝ်း ၶဝ်တေဢမ်ႇဢဝ်ပုၼ်ႈၽွၼ်းသင် ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၼႆႉတႄႉၵေႃႈ ပဵၼ်ငဝ်းလၢႆးပၢင်တိုၵ်း ငဝ်းလၢႆးၵၢၼ်သိုၵ်းသိူဝ် ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းႁွင်ႇ လႄႈ ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းၸၢၼ်းၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ပေႃးမႃးတူၺ်းၼႆႉ ပေႃးမႃးတူၺ်းတၢင်းၵၢၼ်မိူင်းၼႆၸိုင် သိုၵ်းမၢၼ်ႈၵေႃႈ ၵႂႃႇယူႇၼွၵ်ႈမိူင်း ၵႂႃႇတီႈရတ်ႉသျႃးသေ ၵႂႃႇႁႃႁဵၼ်းႁူႉလွင်ႈၼိဝ်းၶလီးယႃး တႃႇတေဢဝ်ၼိဝ်းၶလီးယႃးမႃးၸႂ်ႉၼႂ်းမိူင်းမၢၼ်ႈၼႆသေ ယဝ်ႉၵေႃႈ ၼႂ်းမိူင်းမၢၼ်ႈပတ်းပိုၼ်ႉၵေႃႈ တိုၵ်ႉမီးပၢင်တိုၵ်းသိုၵ်းသိူဝ်ယႂ်ႇလူင်ၸိူင်ႉၼႆသေ ယဝ်ႉၵေႃႈ ၽၢႆႇတၢင်း သိုၵ်းၶွင်ႇသီႇသိုၵ်းမၢၼ်ႈၵေႃႈ တိုၵ်ႉမီးၽႅၼ်ၵၢၼ်တႃႇတေၸတ်းပၢင်လိူၵ်ႈတင်ႈၼႆ ငဝ်းလၢႆးလၢႆလၢႆလွင်ႈၵေႃႈ ယုင်ႈယၢင်ႈဝႆႉလႄႈ ပၢင်တိုၵ်းၵေႃႈ ပဵၼ်ယူႇၶိုၵ်ႉၶိုၵ်ႉယႂ်ႇယႂ်ႇၶႃႈၼေႃႈ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ တိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။